10 ပီတီႈပႂ်ႉမွင်း တွၼ်ႈ 1။ ဝဵင်းလွႆလႅမ်ၼႆႉ ပဵၼ်ဝဵင်းဢၼ်ယႃႇသီႇဢုတု ၾႃႉၾူၼ် ၽဵင်ႇပဵင်းၵၼ်လီ၊ ဢမ်ႇၵတ်းပူၼ်ႉ ဢမ်ႇမႆႈပူၼ်ႉလႄႈ ယူႇသဝ်းငၢႆႈလူမ်ၸႂ်ၼႃႇ။ မီးၵူၼ်းၵူႈၸၢဝ်းၶိူဝ်း ယူႇသဝ်းထၢင်ႇဝႆႉ။ ဢူႇမႆႉပႃႇပႅၵ်ႇၶဵဝ်ဢွၼ်ႇၶဝ်ၵေႃႈ လွမ်ႉႁွပ်ႈဝဵင်းဝႆႉ။ ၸွမ်းတႄးႁူတ်ႈသၼ်လွႆၵေႃႈ လႆႈႁၼ်ပီႈၼွင်ႉတႆးလႄႈ ပီႈၼွင်ႉပဢူဝ်းၶဝ် ၽုၵ်ႇတူၼ်ႈတွင်မၼ် တူၼ်ႈတွင်ယႃႈ လႆႈႁၼ်ပဵၼ်တႅဝ်းပဵၼ်တႅဝ်းလႄႈ ႁၢင်ႈလီတႃဝႆႉ ၵူႈပႃႈၵူႈၽၢႆႇ။ ဝၢႆႇမုင်ႈတူၺ်းၼႃႈဝၼ်းတူၵ်းၼႆၵေႃႈ လႆႈႁၼ်ယွတ်ႈပၢႆလွႆလႅမ် ၶဵဝ်သွမ်ႇ ဢိူမ်ႈၸီးၾႃႉလူင်ဝႆႉ။ တူၼ်ႈမွၵ်ႇၵွၼ်ႇဢွၼ်ႇၶဝ်ၵေႃႈ ထႅင်ႈႁႅင်းတၢင်းႁၢင်ႈလီဝဵင်းလွႆလႅမ်ၼႆႉ ႁႂ်ႈမၼ်းႁၢင်ႈလီတႃၽီ ႁၢင်ႈလီတႃၵူၼ်းတႄႉတႄႉယဝ်ႉ။ ဝဵင်းလွႆလႅမ်ၼႆႉ ပဵၼ်ဝဵင်းဢၼ်ႁၢင်ႈလီလူၺ်ႈသၽႃႇဝမိူင်းလွႆႁဝ်း၊ ပဵၼ်ဝဵင်းဢၼ်ၵူၼ်းၵႃႉၵေႃႈၵိုၼ်း ၵူၼ်းမီးငိုၼ်းၶဝ်ၵေႃႈၶွၼ်ႈၼမ် ယူႇဢိူမ်ႈၸမ်တိတ်းၸပ်းဝႆႉ ဝဵင်းပၢင်လူင် ဝဵင်းၼမ်ႉၸၢင်လႄႈ ဝဵင်းမိူင်းပွၼ်။ ပဵၼ်တီႈဢၼ်ဢွၼ်ႇယိင်းဢွၼ်ႇၸၢႆး ႁၢတ်ႈႁၢႆးသႅၼ်းႁုၼ်ႈမႂ်ႇၶဝ် မႃးသွၼ်ႁဵၼ်းဢဝ်လိၵ်ႈလၢႆးပၢႆးပိင်ႇၺႃႇၼၼ်ႉယဝ်ႉ။ ၼႂ်းၵႃႈလုၵ်ႈႁဵၼ်း ၸိူဝ်းမႃးယူႇသဝ်းၶိုၼ်ႈႁဵၼ်းဝႆႉ ၼႂ်းဝဵင်းလွႆလႅမ်ၼႆႉ တေမီးလုၵ်ႈႁဵၼ်းၸၼ်ႉသုင်ၶဝ်ၸုမ်းၼိုင်ႈ ဢၼ်လႆႈမႃးၶၢတ်ႈယူႇသဝ်း တီႈဢွင်ႈသဝ်းလုၵ်ႈႁဵၼ်း ဢၼ်ပဵၼ်တီႈႁိူၼ်းလုင်းၸၢႆးလႄႈ ပႃႈငိုၼ်းသႂ်ၶဝ် ပွၵ်ႉမၢႆ 4 ဝဵင်းလွႆလႅမ်ၼၼ်ႉယူႇ။ ထႅင်ႈၼိုင်ႈဝူင်ႈၵူၺ်း တေပိုတ်ႇႁူင်းႁဵၼ်းယဝ်ႉလႄႈ လုၵ်ႈႁဵၼ်းၵဝ်ႇလုၵ်ႈႁဵၼ်းမႂ်ႇၶဝ် ဢွၼ်ၵၼ်လႄႇႁႃသိုဝ်ႉၶူဝ်းၶွင်လႄႈ ၶိူင်ႈၸႂ်ႉတိုဝ်းၶဝ်ယူႇၼႂ်းၵၢတ်ႇၼၼ်ႉ မူၼ်ႈမူၼ်ႈသိူဝ်းသိူဝ်းဝႆႉယူႇ။ ႁူင်းႁဵၼ်းတေပိုတ်ႇယဝ်ႉလႄႈ လုၵ်ႈႁဵၼ်းၶဝ် ဢၼ်ၽႅဝ်ဝႆႉၵေႃႈမီး ဢၼ်ဢမ်ႇပႆႇၽႅဝ်ၵေႃႈမီး ပႂ်ႉဝၼ်းၶိုၼ်ႈႁူင်းႁဵၼ်းသေ ႁူမ်ၸူမ်းဝႆႉထႃႈယူႇ။ ၵူၺ်းမီးၸၢႆးသႅင်ႁိူင်း မိူင်းၼွင်တႄႉ ယွၼ်ႉမီးၼႃႈၵၢၼ်လူဝ်ႇၵႂႃႇသိုဝ်ႉၵုၼ်ႇၵႃႉၶူဝ်းၶၢႆၸွမ်းမႄႈၶဝ် တီႈဝဵင်းတူၼ်ႈတီးၼႆလႄႈ ပူၼ်ႉဝဵင်းလွႆလႅမ်သေ ၶိုၼ်ႈၵႂႃႇတီႈတူၼ်ႈတီးၵမ်းလဵဝ်။ ဝၢႆးၼၼ်ႉယဝ်ႉ 3 ဝၼ်းၼႆ မၼ်းၸၢႆးၸင်ႇပွၵ်ႈမႃးတီႈတႆးၵေႃႉမၼ်း ၸၢႆးၶမ်းမိူင်းလႄႈ ၸၢႆးႁၢၼ်ၶိူဝ်းၶဝ် ဢၼ်လုၵ်ႉတီႈဝဵင်းမိူင်းၼွင်မႃးၸွမ်းၵၼ် တႃႇၶိုၼ်ႈႁဵၼ်းၼၼ်ႉယူႇ။ တီႈႁိူၼ်းလုင်းၸၢႆးလႄႈ ပႃႈငိုၼ်းသႂ်ၶဝ်ၼၼ်ႉ လိူဝ်သေလုၵ်ႈႁဵၼ်းဝဵင်းမိူင်းၼွင်ၶဝ်သၢမ်ၵေႃႉယဝ်ႉ မီးထႅင်ႈလုၵ်ႈႁဵၼ်းဝဵင်းမွၵ်ႇမႆႇ ဝဵင်းမိူင်းၼၢႆး ဝဵင်းလၢႆးၶႃႈ ဝဵင်းမိူင်းၼၢင်းလႄႈ ဝဵင်းပၢင်လူင်ၼႆသေ တင်းသဵင်ႈၼႆႉ လုၵ်ႈႁဵၼ်းၸၼ်ႉ 10 ၶဝ် တေမီးယူႇ 14 ၵေႃႉ။ 10 ပီတီႈပႂ်ႉမွင်း တွၼ်ႈ 2။ ဝၢႆးႁႃႇၾူၼ်ဢွၼ်ႇတူၵ်းယမ်း ၵႅပ်ႉၵမ်းၼိုင်ႈ ဢမ်ႇပေႃးႁိုင်သင်ၼၼ်ႉ ၼႃႈၾႃႉၼႃႈမိူင်းၵေႃႈ ၶိုၼ်းပိူင်ႇပၢင်ႇသႂ်မႃးသေ သၢႆလႅင်းလုၵ်ႈဝၼ်း ပႆႇတၼ်းလပ်းလွႆၶဝ်ႈပၢႆလွႆၵႂႃႇၼၼ်ႉ လႆႈထွင်ႇႁိူဝ်ႈပၼ်လူင်းမႃး။ ယၢမ်းၸမ်ႁူဝ်ၶမ်ႈၼၼ်ႉ ႁဵတ်းႁႂ်ႈတွမ်ႇမဵတ်ႉၼမ်ႉၾူၼ် ဢၼ်တိုၵ်ႉၵိုတ်းၸပ်းဝႆႉယူႇ ၸွမ်းတူၼ်ႈမႆႉပၢႆတွၵ်ႇ ၸွမ်းဝႂ်မွၵ်ႇဝႂ်မၢၵ်ႇၸိူဝ်းၼၼ်ႉ ၸွမ်းပၢႆတူၼ်ႈယိူဝ်ႈယႃႈဢွၼ်ႇၶဝ်ၸိူဝ်းၼၼ်ႉ ၶဵဝ်ၸိုမ်ႉယမ်းလီ မီးသီဢွၵ်ႇမႃးၽိူမ်ႉမႃးထႅင်ႈ။ ပဵၼ်ၶၢဝ်းႁိုဝ်ႁူဝ်ၾူၼ်ၸိူင်ႉၼႆ ပဵၼ်ယၢမ်းဢၼ်ၸႂ်တိုၼ်ႇတဵၼ်ႈၽူင်ႉပိဝ် တွၼ်ႈတႃႇၼုမ်ႇယိင်းၼုမ်ႇၸၢႆးၶဝ် ၸိူဝ်းဢၼ်တေလႆႈၶိုၼ်ႈႁဵၼ်းၼၼ်ႉယူႇ။ ဝၼ်းၼၼ်ႉၸမ်ႉ ပႃႈငိုၼ်းသႂ် ၸင်ႇႁႂ်ႈႁွမ်ႁွမ် ၵေႃႉဢၼ်ပဵၼ်လုၵ်ႈႁဵၼ်းမႂ်ႇ လုၵ်ႉမႃးတီႈပၢင်လူင်ၼၼ်ႉ ႁႂ်ႈၵႂႃႇၵဵပ်းမွၵ်ႇၶဝ်ႈတႅၵ်ႇ ဢၼ်မႅၼ်ႈၽွင်းတိုၵ်ႉၵီႈႁွမ်ႁပ်ႉတွၼ်ႈၼႃႈၽၵ်းတူဝၢင်းၼၼ်ႉယဝ်ႉ။ ႁွမ်ႁွမ်ၵေႃႈ လႄႈတင်းပၢၼ်ႉငိုၼ်းဢွၼ်ႇသေ လူင်းႁိူၼ်းၵႂႃႇ တႃႇတေၵဵပ်းမွၵ်ႇၶဝ်ႈတႅၵ်ႇဢွၼ်ႇၼၼ်ႉၼႆယူႇ။ ယွၼ်ႉႁွမ်ႁွမ်ၵေႃႈ ပဵၼ်ၼၢင်းယိင်းဢၼ်သူင်မိုတ်ႈမွၵ်ႇ လိူဝ်သေဢူၺ်းၵေႃႉတၢင်ႇၵေႃႉလႄႈ ဢူၺ်းၵေႃႉၶဝ် လႆႈတင်ႈၸိုဝ်ႈလဵၼ်ႈပၼ်မၼ်းဝႃႈ ႁွမ်ႁွမ်ၼႆယူႇ။ ယၢမ်းဢၼ်ႁွမ်ႁွမ် တိုၵ်ႉၵဵပ်းမွၵ်ႇၶဝ်ႈတႅၵ်ႇယူႇၼၼ်ႉ မၢင်လူင်ၵေႃႈ မၼ်းၼၢင်းဢဝ်မႃးပၵ်းသႂ်ႇတီႈၶူၼ်ႁူဝ်မၼ်း။ ႁွမ်ႁွမ်ၼႆႉ ပဵၼ်ၼၢင်းယိင်းဢၼ်ႁၢင်ႈလီၽၢင်ငၢမ်း မီးၶူၼ်ႁူဝ်ယၢဝ်းလူင်းပဵင်းဢႅဝ်ပဵင်းၵုမ်ႇ ၽိဝ်ၼိူဝ်ႉၼင်ၵေႃႈ ၼုမ်ႇၼူၼ်းႁၢင်ႈလီ ပဵၼ်ၵူၼ်းဢႅဝ်ၶႅဝ်ႉႁီး မီးတၢင်းၵႅမ်ႈလွၵ်းဢွၼ်ႇသေ ဢမ်ႇပွၵ်ႈဢမ်ႇသုင်ပူၼ်ႉ ၼႃႈၽၢၵ်ႇဝၢတ်ႈၵၢင်းသဵမ်ႈ ယဵမ်ႈယၵ်ႉၽၢႆႇလႂ်ၵေႃႈ တေႃႈဢမ်ႇမီးတီႈသႄႉတီႈၼႄး ပဵၼ်တီႈသီၵႄႉႁႄႈတႃ တွၼ်ႈတႃႇၵူၼ်းယိင်းၶဝ်ၼင်ႇၵၼ်ယူႇ။ ၽႂ်ႁၼ်ၵေႃႈ ယွင်ႈဢၢမ်းလွင်ႈတၢင်းႁၢင်ႈလီဢွၼ်ႇႁွမ်ႁွမ်ၼၼ်ႉ မွၵ်ႇမၢင်လူင်ၼႆ မၼ်းၼၢင်းပိတ်းဢမ်ႇထိုင်လႆႈလႄႈ လႆႈလုတ်ႈမိုဝ်းၵႂႃႇၵေႃႈမီး။ မၼ်းၼၢင်းၼုင်ႈတင်းသိၼ်ႈသွမ်ႇၼုမ်ႇသေ သိူဝ်ႈႁတ်ႉၶႅၼ်ပွတ်းသီၶဵဝ်လိူင် ထႅင်ႈပၼ်တၢင်းႁၢင်ႈလီ ၸွမ်းၽိဝ်ၼိူဝ်ႉၼင်ၶၢဝ်လိူင်ဢွၼ်ႇမၼ်းၼၢင်းၼၼ်ႉထူၼ်ႈ။ မၢင်ၵမ်း ယွၼ်ႉလူင်မွၵ်ႇၶဝ်ႈယူႇသုင်လႄႈ မၼ်းၼၢင်းလႆႈယိုတ်ႈတူဝ်ယိုတ်ႈၶႅၼ်သေ ဝႅၼ်ဢဝ်ပဵၼ်ၵမ်းပဵၼ်ၵမ်း။ မိူဝ်ႈယၢမ်းၼင်ႇၼၼ် ၶူၼ်ႁူဝ်လမ်ဢွၼ်ႇမၼ်းၼၢင်းၼၼ်ႉ ၽူင်ႉပိဝ်ၸွမ်းလူမ်းယူႇ။ သၢႆလႅင်းဝၼ်းဢွၼ်ႇ ဢၼ်တိုၵ်ႉၵိူင်းလူင်းတၢင်ႇႁူဝ်လွႆၼၼ်ႉၵေႃႈ လႆႈထွင်ႇလတ်းၽႃႇၼႂ်းၵႄႈယွတ်ႈမႆႉဝႂ်မွၵ်ႇၸိူဝ်းၼၼ်ႉသေ ထွင်ႇသႂ်ႇတူဝ်ၶိင်းမၼ်းၼၢင်းထႅင်ႈလႄႈ ထႅင်ႈပၼ်တၢင်းႁၢင်ႈလီတူဝ်ၶိင်း ၸိုၼ်ႈပွတ်ႇမွၼ်းလဝ်းဢွၼ်ႇႁွမ်ႁွမ်မႃးတႄႉယဝ်ႉ။ ယွၼ်ႉမၼ်းၼၢင်းၵုမ်ႇၵဵပ်းမွၵ်ႇသေ သိူဝ်းၸႂ်မူၼ်ႈၸႂ်ယူႇၼၼ်ႉလႄႈ ဢမ်ႇတၼ်းၽၢင်ႉသတိသေ ဢမ်ႇတၼ်းတူၺ်းမႅၼ်ႈႁိမ်းႁွမ်းဝႃႈမီးၽႂ်မႃး။ မိူဝ်ႈမွၵ်ႇၶဝ်ႈတႅၵ်ႇဢၼ်ၵဵပ်းဝႆႉၼၼ်ႉ တဵမ်ပၢၼ်ႉငိုၼ်းလႄႈ ယၢမ်းႁွမ်ႁွမ်တိုၵ်ႉဢၢင်ႈၵူမ်ႈဢဝ်ပၢၼ်ႉမွၵ်ႇၼၼ်ႉ လႆႈၵိုင်ႉၵၢင်ႉႁၼ်ၵႂၢင်ႉငဝ်းလမ်လမ် ၸၢႆးသႅင်ႁိူင်း ဢၼ်သၢႆလႅတ်ႇထွင်ႇၶဝ်ႈမႃးၼႂ်းၵႄႈဝွင်ႇႁူးၽၵ်းတူမႆႉပႅၼ်ႈၼၼ်ႉလႄႈ မၼ်းၼၢင်းတင်းတူၵ်းၸႂ်သေ လွမ်မုင်ႈသူင်ႇသၢႆတႃၵႂႃႇၸူးတီႈၸဝ်ႈၵႂၢင်ႉငဝ်းၼၼ်ႉယူႇ။ သၢႆတႃဢၼ်လုၵ်ႉႁိူဝ်ႇ ႁူၺ်ႇတႃဢၼ်လမ်လမ်ၸိုမ်ႉယမ်း ၼင်ႇတႃလုၵ်ႈၵႂၢင်ၶမ်းလႄႈ ဢိၵ်ႇတင်းမွႆတႃဢၼ်မွင်ႉမွင်ႉဢွၼ်ႇသေ ယၵ်ႉတူၺ်းမႃးၼၼ်ႉ ၸၢႆးသႅင်ႁိူင်းႁဝ်း တိုၼ်းဢမ်ႇမီးႁႅင်းသူႈလႆႈ။ တႃႇတေႁွင်ႉႁႂ်ႈႁွမ်ႁွမ်မႃးၽုၺ်ႇပၼ်ၽၵ်းတူၼၼ်ႉၵေႃႈ တေႃႈမၼ်းၸၢႆးပေႃးလိုမ်းၵႂႃႇပႅတ်ႈၵမ်းၼိုင်ႈသေ ဝၢႆႇၼႃႈၵႂႃႇတၢင်ႇၽၢႆႇယူႇ။ ယွၼ်ႉမၼ်းၸၢႆးငိၼ်းဢၢႆလႄႈတူၵ်းၸႂ် ပႃးလူၺ်ႈတၢင်းၵဵင်ႇၸႂ်။ ယွၼ်ႉမၼ်းၸၢႆးၵုမ်ႇမုင်ႉၸုၵ်းတူၺ်းႁွမ်ႁွမ်တင်းႁိုင်ယူႇလႄႈ မၼ်းၸၢႆးလႆႈငိၼ်းဢၢႆသေ တူၵ်းၸႂ်ၵႂႃႇယူႇ။ ႁွမ်ႁွမ်ၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်သေ လႆႈလၢတ်ႈၵႂႃႇဝႃႈ မီးလွင်ႈၶႂ်ႈထူပ်းတင်းၽႂ်ၶႃႈ။ ဢေႃႈ ႁဝ်းၵေႃႈတေမႃးၶိုၼ်ႈႁဵၼ်းတီႈၼႆႈယဝ်ႉ ၽုၺ်ႇပၼ်ၽၵ်းတူႁဝ်းဢိတ်းၼိုင်ႈလႄႈ။ ဢေႃႈ ပဵၼ်တႆးၵေႃႉၵၼ်တင်းၸၢႆးႁၢၼ်ၶိူဝ်းမိူင်းၼွင်ၶဝ်ၶႃႈႁႃႉ။ ၸႂ်ႈဢေႃႈ။ မၼ်းၸၢႆးလၢတ်ႈၼင်ႇၼၼ်ယဝ်ႉ ၶဝ်ႈဝၢင်းၽၵ်းတူမႃး။ မၼ်းၸၢႆးပဵၼ်ၵေႃႉၶိုၼ်းၶတ်းၽၵ်းတူသေ လၢတ်ႈၵႂၢမ်းၶွပ်ႈၸႂ်ၸူးႁွမ်ႁွမ်ယူႇ။ မၼ်းၸၢႆးပႆႇပူၼ်ႉႁွမ်ႁွမ်သေ လတ်းၵႂႃႇၸူးႁွင်ႈၼွၼ်းတီႈလုၵ်ႈႁဵၼ်းၸၢႆးၶဝ်ၼၼ်ႉၵမ်းလဵဝ်ယူႇ။